မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးတင်းသဵင်ႈ တူဝ်ၸႂ်သွင်ပိူင် ၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 12 လိူၼ်ဢေႃးၵၢတ်ႉ ပီၶရိတ်ႉ 2011 ပီတႆး 2105 ၼီႈ လိူၼ် 9 မႂ်ႇ 13 ၶမ်ႈ ဝၼ်းသုၵ်း ႁူင်းပွႆႇသဵင် RFA တႄႇၶပ်ႉမၢႆပွႆႇသဵင်ၾၢႆႇတႆးယူႇဢေႃႈ။ ၸၢႆးယီႈၽူင်းၶႃႈ ဝူင်ႈၼႆႉ မီးၶၢဝ်ႇသင်ၽွင်ႈၼေႃႈ။ ဢေႃႈၶႃႈ ၶၢဝ်ႇဢွၼ်တၢင်းသုတ်းၵေႃႈ ႁိူဝ်းမိၼ်သိုၵ်းမၢၼ်ႈသီႇလမ်း ႁွၼ်ႈထဝ်ႇလဵပ်ႈၼိူဝ်ၵၢင်ႁၢဝ်ငဝ်ႈငုၼ်းဝၢၼ်ႈႁႆး။ သိုၵ်းမၢၼ်ႈၶၢၼ်းလူတ်ႉၵႃးတေႃႉၶဝ်ႈသၢၼ် သူင်ႇတပ်ႉပၢင်သဝ်းၶဝ် ပွတ်းငဝ်ႈငုၼ်းဝၢၼ်ႈႁႆး ႁူဝ်ပၢၵ်ႇထူင်။ သိုၵ်းမၢၼ်ႈၶႂၢၵ်ႈဢဝ်ဝၢၼ်ႈၸဵတ်းဝၢၼ်ႈ ပွတ်းမိူင်းလူၺ်ႈ ၼႃႈလိၼ်တပ်ႉၸုမ်း 369 သိူဝ်လိုဝ်း ၶွင်ၸုမ်းမိူင်းလႃးၵုမ်းၵမ်။ မိူင်းထႆးၸတ်းႁဵတ်းဝၼ်းၵူၼ်းၶိူဝ်းပိုၼ်ႉမိူင်း တီႈၵဵင်းမႂ်ႇ။ ပီႈၼွင်ႉတႆးပွတ်းမႄႈႁွင်ႇသွၼ် ၵဵင်းမႂ်ႇ ႁူမ်ႈၼႄၾိင်ႈႁိတ်းႁွႆးၸဝ်ႈၵဝ်ႇ ၸဵမ်ၸိူဝ်းၼႆႉဢေႃႈ။ ၼၢင်းယႂ်ႇႁွမ် တႄႇၶၢဝ်ႇတၢင်းပွတ်းၵေးသီး ဢွၼ်တၢင်းၶႃႈလႄႈ။ ဢေႃႈၶႃႈ ဝၼ်းထီႉ 9 ၵၢင်ၼႂ်ၸဝ်ႉ မွၵ်ႈ 1 မူင်း ႁိူဝ်းမိၼ်တိုၵ်းသိုၵ်း ၶွင်သိုၵ်းမၢၼ်ႈသီႇလမ်း လုၵ်ႉတၢင်းၼမ်ႉၸၢင် မိၼ်လဵပ်ႈႁွၼ်ႈထဝ်ႇတူင်ႇတၢင်ႇငဝ်ႈငုၼ်းဝၢၼ်ႈႁႆး သွင်သၢမ်ႁွပ်ႈ တႃႇသွင်လမ်းတႆႈၾႆး တႃႇသွင်လမ်းဢမ်ႇတႆႈၾႆး။ ၼႂ်းၼၼ်ႉ တႃႇလမ်းၼိုင်ႈ မိၼ်လူင်းတႅမ်ႇဝႆႉ။ ယွၼ်ႉႁိူဝ်းမိၼ်သိုၵ်းမၢၼ်ႈပၼ်ႇလဵပ်ႈၼၼ်ႉသေ ၼႂ်းဝၼ်းထီႉ 9 ၼၼ်ႉ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းတူၵ်းၸႂ်ၵူဝ်ႁႄ ယွၼ်ႉၵူဝ်ႁိူဝ်းမိၼ်သိုၵ်းမၢၼ်ႈပွႆႇမၢၵ်ႇလႄႈ ဢမ်ႇႁတ်းလူင်းၼႃး။ ၵူႈပွၵ်ႈတႄႉ ၵမ်ႈၽွင်ႈပႂ်ႉတူၺ်းသိုၵ်းမၢၼ်ႈ ၵမ်ႈၽွင်ႈထႆၼႃးသွမ်ႈၼႃးၼႆ ၽူႈမီးၸၼ်ႉတီႈငဝ်ႈငုၼ်းဝၢၼ်ႈႁႆးၸဝ်ႈၼိုင်ႈ လၢတ်ႈၼႄၼင်ႇၼႆ။ သိုၵ်းမၢၼ်ႈၶၢၼ်းလူတ်ႉၵႃးၵူႈသႅၼ်းသႅၼ်း လုၵ်ႉၵေးသီး တၢင်ႇၶဝ်ႈသၢၼ်ႁူဝ်ပၢၵ်ႇထူင် ၵႂႃႇသူင်ႇပွတ်းပၢင်ႇၸေႈလွႆယွႆး တႃႇ 50 ထူင်သမ်ႉ ဢဝ်ၸႅၵ်ႇပၼ်ၵူၼ်းဝၢၼ်ႈ ဝၢၼ်ႈၶူင်ႈထွၼ်ႇ ဝၢၼ်ႈၼမ်ႉမေႃႇ ဝၢၼ်ႈၼမ်ႉႁူဝ် ဝၢၼ်ႈမိူတ်ႇ။ ၾၢႆႇၼိုင်ႈသမ်ႉ လွၵ်ႇငိုတ်ႈၵူၼ်းဝၢၼ်ႈဝႆႉဝႃႈ သဵင်ၵွင်ႈတႅၵ်ႇႁိမ်းဝၢၼ်ႈလႂ် ဝၢၼ်ႈၼၼ်ႉ တၵ်းၺႃးၽဝ်။ ႁိူၼ်းလုင်းသြႃႇၸႃႇလိင်ႇ ဝၢၼ်ႈၶူင်ႈထွၼ်ႇၵေႃႈ ၺႃးသိုၵ်းမၢၼ်ႈၽဝ်ပႅတ်ႈ ဝႃႈၼႆ။ တင်ႈဢဝ်ႁူဝ်လိူၼ်ၼႆႉမႃး သိုၵ်းမၢၼ်ႈတင်းတပ်ႉသိုၵ်းၸိုင်ႈတႆး SSPP/SSA ၶႂ်ႈဝႃႈပဵၼ်ပၢင်တိုၵ်းၵၼ်ၵူႈဝၼ်း။ ၽွင်းသိုၵ်းမၢၼ်ႈလုၵ်ႉၵေးသီးၵႂႃႇတၢင်းမိူင်းၼၢင်း ၺႃးသိုၵ်းတႆးယိုဝ်းဝူင်ႈၵၢင်ၼွင် သွမ်းတၢင်းဝၢၼ်ႈၽႆႇ ၼႂ်းဝၼ်းထီႉ 10 ယၢမ်းၵၢင်ၼႂ်။ ၼႂ်းဝၼ်းထီႉ 8 ပူၼ်ႉမႃးၼၼ်ႉသမ်ႉ ပဵၼ်ပၢင်တိုၵ်းၵၼ်ထႅင်ႈ ပွတ်းတၢင်းၽႄ ဢၼ်လုၵ်ႉဝၢၼ်ႈသေႃႉၵႂႃႇႁၢႆးပႃ ၼႂ်းၸႄႈဝဵင်းမိူင်းသူႈ။ ၾၢႆႇသိုၵ်းမၢၼ်ႈတၢႆမၢတ်ႇၼမ်တင်းသွင်တီႈ။ မိူဝ်ႈဝႃးၼႆႉၵေႃႈ သိုၵ်းမၢၼ်ႈတပ်ႉ ၶလယ 287 ဝၢၼ်ႈၸိင်း ႁႅင်းၵူၼ်း 80 ၵႂႃႇတဝ်ထိူၼ်ႇ ပွတ်းပၢင်ႇၸေႈလွႆယွႆး ၽႃႇၺႃးသိုၵ်းတႆးသေ ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တင်ႈတႄႇယၢမ်းၵၢင်ဝၼ်း 12 မူင်းတေႃႇ 4 မူင်း သဵင်ၵွင်ႈယင်းပႆႇထၢတ်ႇ။ ၾၢႆႇၼိုင်ႈ သိုၵ်းတႆးငွႆးယိုဝ်းလူတ်ႉတၢင်ႇၶဝ်ႈၼမ်ႉတၢင်းၵိၼ် ၶွင်သိုၵ်းမၢၼ်ႈ မိူဝ်ႈႁူဝ်လိူၼ်ဢေႃးၵၢတ်ႉၼႆႉ။ ၽွင်းသိုၵ်းမၢၼ်ႈလုၵ်ႉတၢင်းမိူင်းသူႈၵႂႃႇဝၢၼ်ႈသေႃႉ ဢၼ်လုၵ်ႉတၢင်းဝၢၼ်ႈသေႃႉၵႂႃႇႁၢႆးပႃၸိူဝ်းၼႆႉ သိုၵ်းတႆးယိုတ်းလႆႈၶဝ်ႈသၢၼ် ငပိ ပႃၼဝ်ႈ ပႃဢႅပ်ႇ ၼမ်ႉၼူမ်းဢႅပ်ႇ ၼမ်ႉမၼ်း တင်းၵိူဝ် ၶွင်သိုၵ်းမၢၼ်ႈ။ ထိုင်တီႈသိုၵ်းမၢၼ်ႈၶၢၼ်းႁွင်ႉႁူဝ်ပဝ်ႈဝၢၼ်ႈတၢင်းၽႄ ႁႂ်ႈၵႂႃႇႁူပ်ႉသိုၵ်းတႆးသေ လၢတ်ႈႁႂ်ႈမႅင်ႇပၼ်ၶဝ်ႈသၢၼ် ၶဝ်ႈၼမ်ႉတၢင်းၵိၼ်ၶဝ်ၶိုၼ်း ဝႃႈၼႆ။ လိူၼ်ၼႆႉ ဝၼ်းထီႉ 6 သိုၵ်းမၢၼ်ႈ ၶလယ 279 ဢဵၼ်ႁႅင်း 50 ၵေႃႉ ႁွၼ်ႈထဝ်ႇၶဝ်ႈၵႂႃႇၼႂ်းၼႃႈလိၼ်တပ်ႉၸုမ်း 369 မိူင်းလႃး ပွတ်းမိူင်းလူၺ် ၵႂႃႇပၵ်းသဝ်းဢဝ်တီႈယူႇၼႂ်းဢိူင်ႇမိူင်းလူၺ် တႃႇၸဵတ်းဝၢၼ်ႈ မိူၼ်ၼင်ႇ ဝၢၼ်ႈႁူၺ်ႈမူး ဝၢၼ်ႈႁူၺ်ႈပူၼ်း ဝၢၼ်ႈမၢၵ်ႇလွတ်ႇၵဝ်ႇ ဝၢၼ်ႈမၢၵ်ႇလွတ်ႇမႂ်ႇ ဝၢၼ်ႈမႃၼႆး ဝၢၼ်ႈမူၺ်ၼွင်း ဝၢၼ်ႈၵေး ၸိူဝ်းၼႆႉ။ မိူဝ်ႈလိူၼ်ၸူႇလၢႆႇ ဝၼ်းထီႉ 24 ၼၼ်ႉၵေႃႈ သိုၵ်းမၢၼ်ႈသူင်ႇႁႅင်းသိုၵ်း 150 ၶဝ်ႈတဝ်ၼႂ်းၼႃႈလိၼ်ပဝ်ႇ ၼႂ်းၵႄႈမိူင်းလူၺ်တင်းမိူင်းယၢင်း ပိုၼ်ႉတီႈတူင်ႇတၢင်ႇၼၼ်ႉ ဢွၵ်ႇႁႄႉ လႄႈတင်းတွင်းလႅင်ၼႆ ၵူၼ်းၼႂ်းပိုၼ်ႉတီႈလၢတ်ႈၼႄၼင်ႇၼႆ။ ၽူႈမီးၸၼ်ႉၾၢႆႇမိူင်းလႃးတႄႉ လၢတ်ႈဝႃႈ သိုၵ်းမၢၼ်ႈၶႂ်ႈလႆႈလွင်ႈငမ်းယဵၼ် ဢၼ်ဝႃႈၼၼ်ႉ ၶဝ်လၢတ်ႈဢဝ်ၵူၺ်း။ မိူၼ်ၼင်ႇယၢမ်းလဵဝ် ဢမ်ႇတွႆႇဢမ်ႇလၢတ်ႈသင် တီႈၸဝ်ႈၼႃႈတီႈတၢင်းမိူင်းလႃးသေ ၶဝ်တိုၼ်းတင်ႈၸႂ်မႃးၶႂၢၵ်ႈပၵ်းၼႂ်းၼႃႈလိၼ်တပ်ႉၸုမ်း 369 မိူင်းလႃးလႄႈ ပေႃးတေသိုပ်ႇႁဵတ်းၼႆၵႂႃႇတႄႉ တေဢမ်ႇပၼ်ယဝ်ႉလၢႆ။ ၵွပ်ႈၼၼ် သိုၵ်းဝႃႉတင်းသိုၵ်းမိူင်းလႃးတင်းသွင်ၾၢႆႇၵေႃႈ ႁူမ်ႈၵၼ်ထႅမ်ႁႅင်းသိုၵ်းပွတ်းတွၼ်ႈၼၼ်ႉၼႅၼ်ႈၼႃ။ ပူၼ်ႉမႃးမွၵ်ႈ 3 လိူၼ်ၵေႃႈ သိုၵ်းမၢၼ်ႈယၢမ်ႈသူင်ႇႁႅင်းသိုၵ်းႁိမ်ဢဝ်တပ်ႉဝၢၼ်ႈၶူဝ်း ပုင်ႇႁႅတ်ႇ ထႅမ်ႁႅင်းသိုၵ်းဢိူမ်ႈၸူးတပ်ႉမိူင်းၾၼ် ပွတ်းတွၼ်ႈသူပ်းလူၺ် ၾၢႆႇတူၵ်းၾင်ႇမႄႈၼမ်ႉၶူင်။ ဝၼ်းထီႉ 7 တေႃႇထိုင်ဝၼ်းထီႉ 9 ပူၼ်ႉမႃးၼႆႉ ၸဝ်ႈၼႃႈတီႈမိူင်းထႆး ၸတ်းႁဵတ်းပၢင်ပွႆးၸၢဝ်းၶိူဝ်းၸၢဝ်းပိုၼ်ႉမိူင်း တီႈၵဵင်းမႂ်ႇ။ ပၢင်ပွႆးၼၼ်ႉ မီးၸၢဝ်းၶိူဝ်းပိုၼ်ႉမိူင်း ၼႂ်းၸိုင်ႈထႆးပွတ်းႁွင်ႇ ၽၢၵ်ႈၼိူဝ် ၵႂႃႇၶဝ်ႈႁူမ်ႈ မိူၼ်ၼင်ႇ ဢၶႃႇ မူင်ႉ ၶၢင် ယၢင်း လႃးႁူႇ လီႇသေႃး ပလွင် တႆးၶိုၼ် တႆးလိုဝ်ႉ တႆးယႂ်ႇ တႆးယူၼ်း တင်းမူတ်း တေမီးတူဝ်တႅၼ်းၸၢဝ်းၶိူဝ်း ၶဝ်ႈႁူမ်ႈ 36 ၸုမ်း။ မီးၵၢၼ်ၼႄၾိင်ႈႁိတ်းႁွႆးၸၢဝ်းၶိူဝ်းပိုၼ်ႉမိူင်းၽႂ်မၼ်း ပႃးၸဵမ်လွင်ႈႁႆႇၵွင်မွင်းလႄႈ ၶိူင်ႈႁႆႇတိုင်ႈတၢင်ႇပိူင် လွင်ႈၼုင်ႈတၢင်းဝႆ သိူဝ်ႈၶူဝ်းၸၢဝ်းပိုၼ်ႉမိူင်း ၸိူဝ်းၼႆႉၵေႃႈပႃး။ ၼွၵ်ႈသေၼၼ်ႉ မီးၶဝ်ႈၽၵ်းတၢင်းၵိၼ်ၸၢဝ်းပိုၼ်ႉမိူင်းလူးၵွၼ်ႇ။ တႆးလူင်ႁိုဝ် ထႆးယႂ်ႇပွတ်းမႄႈႁွင်ႈသွၼ် တင်းၵေႃလိၵ်ႈလၢႆးလႄႈ ၾိင်ႈငႄႈတႆးၵဵင်းမႂ်ႇၵေႃႈ ႁူမ်ႈၵၼ်ၼႄၾိင်ႈႁိတ်းႁွႆးတႆးၼင်ႇၵဝ်ႇ ဝႃႈၼႆ။ ဝၼ်းၸၢဝ်းၶိူဝ်းပိုၼ်ႉမိူင်းၼႆႉ ၸၢတ်ႈၸိုင်ႈလုမ်ႈၾႃႉ UN တႅပ်းတတ်းဢွၵ်ႇၶေႃႈပိုၼ်ၽၢဝ်ႇဝႆႉ မိူဝ်ႈဝၼ်းထီႉ 13 လိူၼ်သႅပ်ႇထႅမ်ႇပႃႇ ပီ 2007 ဝႃႈ ၵူႈပီၶွင်လိူၼ်ဢေႃးၵၢတ်ႉ ဝၼ်းထီႉ 9 ပဵၼ်ဝၼ်းၸၢဝ်းၶိူဝ်းပိုၼ်ႉမိူင်းလုမ်ႈၾႃႉ။ ၶၢဝ်ႇငၢဝ်းၾၢႆႇတႆး တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈဢေႃႈ။